မႂ်ႇသုင်ၶႃႈ ပီႈၼွင်ႉၶႃႈ။ ၶႃႈတေယွၼ်းၸုၵ်းၵၼ်ၼႆႉ ၵွပ်ႈပိူဝ်ႈဝႃႈ ၶႃႈယိုတ်ႈဝႆႉ။ မိူဝ်ႈၵႆႈ ႁၼ်ပီႈၸၢႆးၸၢမ်ႇထုၼ်းႁဝ်း ႁွင်ႉၼၢင်းႁၢၼ်ႁဝ်း မီးသူး ႁဝ်းၵေႃႈတေဢဝ်ၵႂၢမ်းၵၢၼ်ဝၢၼ်ႈၵၢၼ်မိူင်း မႃးတွင်ႉတၵ်ႉပီႈၼွင်ႉၶဝ်ၼေႃႈ။ ၶႅပ်းၵႂၢမ်းၸိူင်ႉၼႆ 30 ပီၶႃႈ ပီႈၼွင်ႉၶႃႈ။ ယွၼ်းသဵင်ပီႈၼွင်ႉတႆးၶႃႈ။ ပေႃးဝႃႈၼင်ႈယဝ်ႉ မၼ်းၵူၼ်ႈၼႃႇၼႆၵေႃႈ လုၵ်ႉၶိုၼ်ႈမႃးၵႂႃႇ တူၺ်းၼေႃႈ ပီႈၼွင်ႉၼေႃႈ။ ၸဵမ်တၢင်းၼွၵ်ႈလႄႈ တၢင်းၼႂ်း ဢဝ်ၵႂႃႇတူၺ်းၼႃႇ။ တၢင်းၼွၵ်ႈ တၢင်းသဵင်ၼႆႉ တူပ်းမိုဝ်းပၼ်သႃႇၶႃႈ။ ယွၼ်းသဵင်ပၼ်ၸုမ်းၸိူဝ်းၼႆႉၶႃႈ ပီႈၼွင်ႉၶႃႈ။ ယႃႇၽူမ်ႈၼင်ႈ ယႃႇပေၽူမ်ႈၼင်ႈ ပီႈၼွင်ႉ။ ႁဝ်းလုၵ်ႉၶိုၼ်ႈမႃး ၵႃႈတွင်းၵၼ်ထႅင်ႈႁူဝ်ၼိုင်ႈႁေ ၵမ်းၼႆႉ ပေႃးယဝ်ႉႁူဝ်ၼႆႉ ပေႃးၶႂ်ႈၼင်ႈ ႁဝ်းၸင်ႇၵွႆႈၼင်ႈၼေႃႈ ပီႈၼွင်ႉၼေႃႈ။ ၼႃႇ ႁဝ်းလႆႈၸႂ်ၵၼ်မိူဝ်ႈ ႁဝ်းတေလုၵ်ႉၵႃႈတွင်းၵၼ်ၵေႃႈလႆႈၼေႃႈ။ ၵူၺ်းၵႃႈ ပီႈၼွင်ႉၸိူဝ်းၸဵပ်းႁူဝ်ၶဝ်ႇဢႃႈ ၸိူဝ်းၼႆႉၵေႃႈ ပဵၼ်တၢင်းၵေႃႈ ဢၼ်ၼႃႇ လုၵ်ႉၵေႃႈလႆႈ။ ၼႆႉ ပေႃးဢမ်ႇၸဵပ်းႁူဝ်ၶဝ်ႇ မႃး ႁဝ်းလုၵ်ႉၶိုၼ်ႈမႃးၵႃႈတွင်းၵၼ် တင်းၼွၵ်ႈၵေႃႈ ၵႃႈတွင်းမႃးၶႃႈၵၼ်ၼေႃႈ ပီႈၼွင်ႉၼေႃႈ။ ပေႃးဝႃႈ ၵႃႈတၢင်းၼွၵ်ႈ ပေႃးၵျေႃႇ ၶႂ်ႈၶဝ်ႈမႃးၵႃႈၸွမ်းတၢင်းၼႂ်းၵေႃႈ ၽိူၼ်ႁဝ်းတိုၵ်ႉတၼ်းႁူဝ်တၢင်းပုၼ်ႉ တိုၵ်ႉမီးထႅင်ႈသွင်ၽိူၼ် ၶႃႈတူၺ်းလူင်းၵႂႃႇၼႆႉ ၶႃႈၶႃႈၼႃႇ တင်းသွင်ၽိူၼ် မႃးၶႃႈ ၼၼ်ႉၵေႃႈ ႁဝ်းမႃးၵႃႈၸွမ်းၵၼ် တင်းၽဵင်းပႃး မၼ်းမီးၸိုဝ်ႈဝႃႈ တၢင်းႁၵ်ႉမီးတႃၶႃႈၼေႃႈ။